မႂ်ႇသုင်ၶႃႈ ပီႈၼွင်ႉတူၺ်းထီႇဝီႇဢွၼ်ႇလၢႆး တီႈၸုမ်းသိုဝ်ႇၼုမ်ႇႁဝ်းတင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ တေမီးလွင်ႈလၢႆလွင်ႈလၢႆတၢင်း တီႈဢၼ်ႁဵတ်းႁႂ်ႈၵၢၼ်ဝၢၼ်ႈမိူင်းႁဝ်းၼႆႉ လႅၵ်ႈလၢႆႈၵႂႃႇ ပဵၼ်ဢၼ်လွင်ႈဝႆး တီႈဢၼ်ႁဝ်းၶႃႈ လမ်းၶိုတ်းဢမ်ႇလႆႈ ဢမ်ႇတၼ်းၼႆၶႃႈၼေႃႈ။ လိူဝ်သေၼၼ်ႉ ႁဝ်းၶႃႈၵေႃႈ တေမီးထႅင်ႈ မိူၼ်ၼင်ႇဝႃႈ မိူဝ်ႈဝၼ်းထီႉ 18 8 လိူၼ်ႁေၵေႃႈ ပီ 2011 ၼႆႉ ယူႇတီႈလူင်ပွင်ၸိုင်ႈသိုၵ်းမၢၼ်ႈၼႆႉ တဵင်းသဵင်ႇၶဝ်ၵေႃႈ ၽိတ်ႈမွၵ်ႇမႃး ယိုၼ်ႈမိုဝ်းမႃး ၵဵဝ်ႇၵပ်းလွင်ႈငမ်းယဵၼ် ၼၼ်ႉၶိုဝ်း တေမီးလွင်ႈငမ်းယဵၼ် ၼႂ်းၸိုင်ႈမိူင်းမၢၼ်ႈ ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵေႃႈ ဝၼ်းမိူဝ်ႈၼႆႉၼႆႉ ၼိုင်ႈၽၢႆႇၼိုင်ႈတၢင်း တီႈၸုမ်း SSPP လႄႈ SSA ပွတ်းႁွင်ႇ ႁဝ်းၶႃႈလႆႈယွၼ်းတၢင်းႁၼ်ထိုင် လႄႈ ယွၼ်းတၢင်းၶႆႈၸႂ် တီႈပေႃႈမႄႈပီႈၼွင်ႉၵူၼ်းမိူင်း လႄႈ သင်ႇၶႃႇ လႄႈ ၽူႈမီးပိၺ်ႇၺႃႇႁဝ်းၶႃႈ တၢင်းၼွၵ်ႈမိူင်းၼႂ်းမိူင်း ၶႃႈၼေႃႈ။ လိူဝ်သေၼၼ်ႉ ဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶႃႈၵေႃႈ ၸုမ်းႁဝ်းၶႃႈ ၸုမ်းသိုဝ်ႇၼုမ်ႇႁဝ်းၵေႃႈ လႆႈမႃးယွၼ်းသမ်ၽၢတ်ႈ မႄႈၶူးႁဝ်းၶႃႈ ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးၵၢၼ်မိူင်းယၢမ်းလဵဝ်လႄႈ မိူဝ်းၼႃႈၶႃႈၼေႃႈ ႁဝ်းၶႃႈထုၵ်ႇလီႁဵတ်းႁိုဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵေႃႈ တေမႃးယွၼ်းသမ်ၽၢတ်ႈမႄႈၶူးၶႃႈ။ မႂ်ႇသုင်ၶႃႈ မႄႈၶူးၶႃႈ။ မႂ်ႇသုင်ၶႃႈ။ မႄႈၶူးၶႃႈ ၶႂ်ႈမႃးယွၼ်းတွင်ႈထၢမ်မႄႈၶူးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးၵၢၼ်မိူင်း မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ဢိင်ၼိူဝ်ႁေၵေႃႈ မိူဝ်ႈဝၼ်းထီႉ 18 8 လိူၼ်ႁေၵေႃႈ ပီ 2011 ၼႆႉ ဢၼ်လူင်ပွင်ၸိုင်ႈတဵင်းသဵင်ႇႁေၵေႃႈ ယိုၼ်ႈမိုဝ်းလွင်ႈငမ်းယဵၼ် ဢၼ်မႃးတီႈ ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်းၶႃႈၼေႃႈ။ ဢမ်ႇဝႃႈၸုမ်း UWSA ပီႈၼွင်ႉဝႃႉ ပီႈၼွင်ႉမိူင်းလႃး ၸုမ်းမိူင်းလႃးၶႃႈၼေႃႈ။ ယဝ်ႉၵေႃႈ KNU ဝႃႈ KIA ဝႃႈ ယဝ်ႉၵေႃႈ ပီႈၼွင်ႉမွၼ်း DKBA ယဝ်ႉၵေႃႈ မိူၼ်ၼင်ႇဝႃႈ ယဝ်ႉၵေႃႈ ပႃးႁူမ်ႈပႃးတင်း RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၶႃႈၼေႃႈ။ ယဝ်ႉၵေႃႈ ယူႇတီႈမႄႈၶူးႁဝ်း ယူႇတီႈၽူႈလူင်ႉလႅၼ်ႇၵၢၼ်ပိုၼ်း ၵၢၼ်မိူင်းၶႃႈၼေႃႈ။ ယဝ်ႉၵေႃႈ မႄႈၶူးႁဝ်း ႁၼ်ထိုင်ၸိူင်ႉႁိုဝ်ၼိူဝ် လူင်ပွင်ၸိုင်ႈသိုၵ်းမၢၼ်ႈ ဢၼ်တဵင်းသဵင်ႇၶဝ်ၼႆႉ ၽိတ်ႈမွၵ်ႇမႃး ယိုၼ်ႈမိုဝ်းလွင်ႈငမ်းယဵၼ် ၼႂ်းမိူင်းႁူမ်ႈတုမ်ၶႃႈ မႄႈၶူးၶႃႈ။ ပေႃးတေလၢတ်ႈလွင်ႈၵၢၼ်မိူင်းမၢၼ်ႈၼႆ ၶဝ်ၵေႃႈ ၶဝ်ဢမ်ႇၸႂ်ႈသိုၵ်းမၢၼ်ႈၼေႃႈ။ ၶဝ်ၶႂ်ႈၼႄဝႃႈ ၶဝ်ပဵၼ်မိူင်းတီႇမူဝ်ႇၶရေႇသီႇ ၸဵတ်းၸၢင်ႇ ၵွပ်ႈဝႃႈ ၶဝ်လိူၵ်ႈတင်ႈပႄႉၶိုၼ်ႈမႃး။ ပေႃးလိူၵ်ႈတင်ႈပႄႉၶိုၼ်ႈမႃးယဝ်ႉၵေႃႈ ၶဝ်မီးလုတ်ႉတေႃႇၶွင်ၶဝ် ၶႂ်ႈႁႂ်ႈၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ၶဝ်ႈဢုပ်ႇ ၶဝ်ႈၸွႆႈၶဝ်ႁဵတ်းသၢင်ႈ ၼႂ်းလုတ်ႉတေႃႇ တႃႇတေထုၼ်းတႃႇဝၢၼ်ႈမိူင်းမိူဝ်းၼႃႈၼႆလႄႈ ၶဝ်ဢဝ်ၼႆႉၼႄၼႃႈသေ ၶဝ်ၵေႃႈတေမႃးဢုပ်ႇ။ ၵွပ်ႈပိူဝ်ႈသင်လႃႇ ဝၼ်းမိူဝ်ႈၼႆႉ ၶဝ်ၵေႃႈလူဝ်ႇလၢင်ႉၸိုဝ်ႈၶဝ်။ ထႅင်ႈဢၼ်ၼိုင်ႈၵေႃႈ ပေႃးတေတူၺ်းငဝ်းလၢႆးလုမ်ႈၾႃႉဝၼ်းမိူဝ်ႈၼႆႉ ဢမ်ႇဝႃႈဢမေႇရိၵၢၼ်ႇ ဢမ်ႇဝႃႈၶႄႇ ဢမ်ႇဝႃႈဢေးသျႃး ၶဝ်ၵေႃႈတိုၼ်းၵမ်ႉထႅမ်ႁၼ်ယူႇၸွမ်းလၢႆးဢၼ်လူင်ပွင်ၸိုင်ႈမၢၼ်ႈႁဵတ်း ဝႃႈၼင်ႇၼႆ။ ၶဝ်ၵေႃႈယွမ်းႁပ်ႉဝႃႈ ၶဝ်ပဵၼ်လူင်ပွင်ၸိုင်ႈ ဝႃႈၼင်ႇၼႆ။ မိူဝ်ႈၼႆႉ လူင်ပွင်ၸိုင်ႈမၢၼ်ႈၼႆႉၵေႃႈ ၶဝ်ၵေႃႈၵႃႈတေလႆႈၼႄဝႃႈ ၶဝ်ပဵၼ်ၵူၼ်းၸႅတ်ႈၸႃႇ ၶဝ်ပဵၼ်ၵူၼ်းဢၼ်တီႈၶႂ်ႈပူၵ်းပွင်ဝၢၼ်ႈမိူင်းတႄႉတႄႉလႄႈ ၶဝ်ၵေႃႈၸင်ႇယိုၼ်ႈမိုဝ်းဢုပ်ႇၼႆ ၶဝ်ၶႂ်ႈၼႄၼမ်ႉၽွၼ်းတွၼ်းလီၵၢၼ်မိူင်းတွၼ်ႈတႃႇၶဝ်လႄႈ ၶဝ်ၵေႃႈတိုၼ်းလူဝ်ႇလႆႈမႃးဢုပ်ႇ သိုၵ်းၸိူဝ်းဢၼ်ၸုမ်းယိပ်းၵွင်ႈၵၢင်ႇႁႂ်ႈတိုၵ်းတေႃးၶဝ်ယူႇၼၼ်ႉလႄႈ ၶဝ်ၵေႃႈၸင်ႇမႃးဢုပ်ႇ ဢၼ်ပဵၼ်ၸိူင်ႉၼၼ်။ ဢေႃႈ ယဝ်ႉၵေႃႈ ယူႇတီႈမႄႈၶူးၶႃႈ ႁၼ်ထိုင်ၸိူင်ႉႁိုဝ်ၼေႃႈ ဢၼ်တီႈပီႈၼွင်ႉဝႃႉ ပီႈၼွင်ႉမိူင်းလႃး ယဝ်ႉၵေႃႈ KNU ဝႃႈ KIA ဝႃႈ ပီႈၼွင်ႉမွၼ်းဝႃႈ DKBA ႁူမ်ႈပႃးတင်း RCSS တီႈဢၼ်ၶဝ်ဢုပ်ႇမၢၼ်ႈယဝ်ႉၵႂႃႇၸိူင်ႉၼၼ်ၶႃႈ မႄႈၶူးႁၼ်ထိုင်ၸိူင်ႉႁိုဝ်ၶႃႈ။ တႄႇမိူဝ်ႈဝႃႈ ယိပ်းၵွင်ႈၵၢင်ႇသေလႄႈ တိုၵ်းၵၼ်ဝႃႈ ၶူးလႄႈ ၶူးႁၼ်ထိုင်ဝႃႈ တိုၵ်းတႃႇႁႂ်ႈလႆႈဢုပ်ႇၵၼ်။ တႄႇပိုၼ်းၵေႃႈ တႄႇမိူဝ်ႈၶူးယင်းႁဵတ်းၵၢၼ်မိူင်း ၶူးၵေႃႈၵႆႉဝႃႈယူႇ ဢၼ်ယိပ်းၵွင်ႈၵၢင်ႇႁေတိုၵ်းၼႆႉ ၵွပ်ႈပိူဝ်ႈသင်လႃႇ တေဢဝ်ၵွင်ႈၵၢင်ႇႁေတိုၵ်းၵူၺ်း မၼ်းဢမ်ႇပႄႉ။ ႁဵတ်းႁိုဝ်ၵေႃႈ ႁဝ်းဢမ်ႇပႄႉ ဢၼ်ပဵၼ်လူင်ပွင်ၸိုင်ႈယဝ်ႉ။ ႁဝ်းၼႆႉ ပႆလိၼ်ပိူၼ်ႈၼႆႉ ၶီႇလူတ်ႉၶီႇၵႃး မီးၶိူင်ႈၾီႇၾႃႇ ၶိူင်ႈၵၢင်ႇလၢၵ်ႈၼၢၵ်ႈၵေႃႈၼႆ။ ၵူၺ်းၼႃႇ ဢိင်ၼိူဝ်ဝႃႈ ႁဝ်းဢမ်ႇၶႂ်ႈၶၢမ်ႇၶဝ်ၶီႇ ၼဵၵ်းတဵၵ်းတဵင်လႄႈ ႁဝ်းၵေႃႈၸင်ႇယိပ်းၵွင်ႈၵၢင်ႇႁေတိုၵ်း။ ဢၼ်တိုၵ်းၼႆႉ ဢမ်ႇၸႂ်ႈဝႃႈ တိုၵ်းႁေလႄႈတေပႄႉ။ တိုၵ်းႁေပႄႉၵေႃႈ ယႃႇတိုၼ်းတူဝ်လႆႈဢုပ်ႇၵၼ်ၼိူဝ်ၽိူၼ် ဝႃႈႁဝ်းတေႁဵတ်းႁိုဝ်ၵႄႈလိတ်ႈၵၢၼ်မိူင်းမိူဝ်းၼႃႈ ႁႂ်ႈႁဝ်းပေႃးလႆႈယူႇၸွမ်းၵၼ် သိုဝ်ႈသိုဝ်ႈသႃႇသႃႇၵႂႃႇ။ ၵွပ်ႈပိူဝ်ႈၼၼ် တီႈၶဝ်ဢုပ်ႇၼႆႉ မၼ်းတိုၼ်းၵေႃႈလူဝ်ႇဢုပ်ႇယဝ်ႉ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ် ၵမ်ႇၽႃႇၵေႃႈ ႁၼ်လီဝႃႈ ၸႂ်ႈသေဢမ်ႇၸႂ်ႈသေၵေႃႈ လူင်ပွင်ၸိုင်ႈမၢၼ်ႈၼႆႉ မၼ်းလိူၵ်ႈတင်ႈၶိုၼ်ႈမႃး ၶဝ်ပဵၼ်သိုၵ်းယူႇသေတႃႉ ၶဝ်ၵေႃႈမီး ပၵ်းပိူင်မၢႆမီႈ ဢုပ်ႉပိူင်မိူင်းၼေႃႈ ရတ်ႉထမ်ႇမၼုၼ်း ႁိုဝ် ၶွၼ်ႇသတီႇၸူးသျိၼ်း ၶဝ်ၵေႃႈမီးယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၶဝ်တေဢဝ်ပိူင်ၼႆႉ ႁႂ်ႈဢုပ်ႉပိူင်ႇ ၶဝ်ၵေႃႈဝႃႈၼင်ႇၼႆ။ ပေႃးဝႃႈၶဝ်မႃးယွၼ်းဢုပ်ႇလႄႈ ၸုမ်းဢၼ်ယိပ်းၵွင်ႈၵၢင်ႇတိုၵ်းတေႃးယူႇၼႆႉ ဢမ်ႇဢုပ်ႇ တေပဵၼ်တၢင်းၽိတ်း။ ဢုပ်ႇဢိူဝ်ႈ ပေႃးဝႃႈၼႆ ႁဝ်းသမ်ႉမီးလွင်ႈဝၢင်းၽႅၼ်ဢီႈသင်ဝႆႉလႃႇ၊ ႁဝ်းသမ်ႉတေဢုပ်ႇလွင်ႈဢီႈသင်လႃႇ။ ဢၼ်ဝႃႈယူႇတီႈၶဝ်ၸဝ်ႈ ၸိူဝ်းဢၼ်မီးပုၼ်ႈၽွၼ်း ဢွၼ်ႁူဝ်ထူဝ်းၼႃႈ သုမ်းလႂ်သုမ်းၼမ်ႉႁေ ႁဵတ်းယူႇတႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ။ ဢၼ်ဢုပ်ႇတႄႉ တိုၼ်းလူဝ်ႇဢုပ်ႇ ၵေႃႉႁဝ်းသုမ်းဢႃႈ။ ၵွပ်ႈပိူဝ်ႈဝႃႈသင်ၼႃႇ ၵၢၼ်မိူင်းၼႆႉ တေႃႈလဵဝ် ႁႅင်းၼၵ်းၼႆႉ မၼ်းယူႇတီႈလူင်ပွင်ၸိုင်ႈမႃး။ ႁႅင်းၼၵ်းၵၢၼ်မိူင်းၼႆႉ လုမ်ႈၾႃႉၼႆႉ ႁၼ်ယူႇၼႃႇ။ ၵွပ်ႈပိူဝ်ႈသင်ၼႆ ပိူၼ်ႈၵေႃႈပႂ်ႉတူၺ်းႁဝ်းမႃးၼႆႉ ပီယၢဝ်းၶၢဝ်းယိုၼ်းၼႆႉ။ လူင်ပွင်ၸိုင်ႈမႃးၼၼ်ႉ မၼ်းလီ ပိူၼ်ႈၵေႃႈႁူႉတင်းၵမ်ႇၽႃႇ။ ၵွပ်ႈပိူဝ်ႈဝႃႈ ၶဝ်ၶီႇၼဵၵ်းတဵင်ႈ တဵင်သုၼ်ႇလႆႈသုၼ်ႇပဵၼ်ၵူၼ်း ဝႃႈသင်ဝႃႈၼေႃႈ။ တွင်ႈထိုင်လုမ်ႈၾႃႉ ပိူၼ်ႈၵေႃႈႁူႉဝႃႈ လူင်ပွင်ၸိုင်ႈမႃး။ ၵူၺ်းၼႃႇ ဢၼ်တေတႅၼ်းၶဝ်ၼၼ်ႉ မီးၽႂ်လႃႇ ဢၼ်ဝႃႈပိူၼ်ႈၵေႃႈ လဵပ်ႈႁဵၼ်းမႃး 20 ပီပၢႆ တေတႅၼ်းၶဝ်မီးၽႂ်လႃႇ။ တေၵႂႃႇတူၺ်းတႆးၵေႃႈ ဢမ်ႇတႅၼ်းလႆႈတႃႇတၢင်းမိူင်း၊ တေၵႂႃႇတူၺ်းၶၢင်ၵေႃႈ ဢမ်ႇတႅၼ်းလႆႈတႃႇတၢင်းမိူင်း။ ၸုမ်းဢၼ်ယိပ်းၵွင်ႈၵၢင်ႇတိုၵ်းတေႃး တႃႇတေတႅၼ်းပဵၼ်ဢွၼ်ႁူဝ်လႆႈတင်းမိူင်း ဢၼ်ၼၼ်ႉ မၼ်းဢမ်ႇမီးၽႂ်။ ၵွပ်ႈပိူဝ်ႈၼၼ်လႄႈ ဢမ်ႇမီးၽႂ်ၼၼ်ႉ ႁဝ်းတေႁဵတ်းႁိုဝ်လႃႇ။ ႁဝ်းၵေႃႈလူဝ်ႇၵႂႃႇၵမ်ႉၵူၼ်းဢၼ်မီးၵူၺ်း။ ပိူၼ်ႈၵေႃႈႁၼ်ထိုင်ၸိူင်ႉၼႆလႄႈ ပိူၼ်ႈၵေႃႈၵႂႃႇၵမ်ႉ ၸုမ်းလူင်ပွင်ၸိုင်ႈမၢၼ်ႈယၢမ်းလဵဝ်။ ပေႃးၼႆ လူင်ပွင်ၸိုင်ႈယၢမ်းလဵဝ်ၵေႃႈ မၼ်းၵေႃႈလူဝ်ႇၼႄဝႃႈ မၼ်းပိုတ်ႇၸႂ်ၵႂၢင်ႈယူႇ ၼႆ မၼ်းတွင်ႈယိုၼ်ႈမိုဝ်းၶႂၢင်ႉၶဝ်ၸိူဝ်းၼႆႉ။ မိူဝ်ႈလႂ်မၼ်းပိုတ်ႇယိုၼ်ႈမိုဝ်းၶႂၢင်ႉၶဝ်ၸိူဝ်းၼႆႉ ပေႃးၶဝ်ၸိူဝ်းၼႆႉဢမ်ႇၵႂႃႇဢုပ်ႇ ၶဝ်ၸိူဝ်းၼႆႉတေပဵၼ်ၽိတ်း တေပဵၼ်တၢင်းၽိတ်း ၵႃႈတေလႆႈဢုပ်ႇ။ ၵူၺ်းၼႃႇ ၵႂႃႇဢုပ်ႇၵေႃႈ ၼႂ်းမိူဝ်ႈဢုပ်ႇၼၼ်ႉ တေဢုပ်ႇဢီႈသင်လႃႇ ဢၼ်ဝႃႈၼႆႉလႄႈ ၶဝ်ၸဝ်ႈဝၢင်းၽႅၼ်ဝႆႉ မွၵ်ႈၵႃႈႁိုဝ် ဝႃႈၼႆၵေႃႈၶႃႈ။ ယဝ်ႉၵေႃႈ မိူဝ်ႈဝၼ်းထီႉ 22 ၼူဝ်ႇဝႅမ်ႇပႃႇ ဢၼ်ပူၼ်ႉမႃးၼႆႉၶႃႈၼေႃႈ ယူႇတီႈ SSPP SSA လႆႈတုၵ်းယွၼ်းမႃး တၢင်းႁၼ်ထိုင် ပီႈၼွင်ႉၵူၼ်းမိူင်း ဢိၵ်ႇၼိူဝ်သင်ၶႃႇ လႄႈ ၽူႈမီးပိၺ်ႇၺႃႇ ၸိူဝ်းၼွၵ်ႈမိူင်းၼႂ်းမိူင်းၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၼႆႉ ၶဝ်တုၵ်းယွၼ်းမႃးဝႃႈ ႁႂ်ႈပၼ်တၢင်းႁၼ်ထိုင်ဝႃႈ ႁဝ်း ပေႃးဝႃႈတေၵႂႃႇဢုပ်ႇ လူင်ပွင်ၸိုင်ႈတဵင်းၸဵင်ႇၼႆႉ ထုၵ်ႇလီႁဵတ်းၸိူင်ႉႁိုဝ် ယဝ်ႉၵေႃႈ ထုၵ်ႇလီဢဝ်ယၢင်ႈၵႂႃႇဢုပ်ႇၼႆ ၸိူဝ်းၼႆႉ ယူႇတီႈဢၼ်ၶဝ်တုၵ်းယွၼ်းမႃး ယဝ်ႉၵေႃႈ ၼႆႉ မႄႈၶူးႁၼ်ထိုင်ၸိူင်ႉႁိုဝ်ၵေႃႈ ယဝ်ႉၵေႃႈ ၶႂ်ႈႁႂ်ႈပၼ်တၢင်းႁၼ်ထိုင်ၶဝ်ၵႂႃႇၸိူင်ႉႁိုဝ်ၶႃႈ မႄႈၶူးၶႃႈ။ ပေႃးတေလၢတ်ႈလွင်ႈ SSPP လႄႈ SSA ၼႆႉ ၽူႈထၢင်ႇတႄႉၼႃႇ ၶဝ်ႁူႉႁေၶဝ် ၶဝ်ယၢမ်ႈႁဵတ်းငမ်းယဵၼ်မႃး 20 ပီပၢႆ။ မိူဝ်ႈၶဝ်ႁဵတ်း 20 ပီၼၼ်ႉ ၶဝ်ဝၢင်းၽႅၼ်ဢီႈသင်လႃႇ။ ၵဝ်ၶႃႈၵေႃႈ ယၢမ်ႈလၢတ်ႈၼႄၶဝ်မႃးလၢႆပွၵ်ႈယဝ်ႉ ၶဝ်ဝၢင်းၽႅၼ်ဢီႈသင်။ တေႃႈလဵဝ် တွင်ႈၵႆႉမႃးထၢမ်ၵူၼ်းမိူင်း ဢၼ်ဝႃႈမိူဝ်ႈၼၼ်ႉ ၶဝ်ၸၢင်ႈယၢမ်ႈထၢမ်ၵူၼ်းမိူင်း တွင်ႈယၢမ်ႈထုၵ်ႇထိုင်ၵူၼ်းမိူင်း ဢၼ်ဝႃႈၼႆႉၵေႃႈ ဢယေးယႂ်ႇၼႃႇ။ မိူဝ်ႈႁဝ်းမီးၶၢဝ်းယၢမ်း 20 ပီၼၼ်ႉ ႁဵတ်းသင်ၶဝ်ဢမ်ႇႁၢင်ႈႁႅၼ်းဝႆႉ။ ႁဝ်းတႄႉ ႁဝ်းဢမ်ႇႁၢင်ႈႁႅၼ်းဝႆႉ ပိူၼ်ႈၼႆႉ ပိူၼ်ႈႁၢင်ႈႁႅၼ်း ပိူၼ်ႈလႅပ်ႈၶႅမ်ႉလႅပ်ႈ။ ၵမ်းၼႆႉ ပၵ်းပိူင်မၢႆမီႈၸိုင်ႈမိူင်းၵေႃႈ ၶဝ်ၸဝ်ႈပဵၼ်ၵူၼ်းၵႂႃႇတႅမ်ႈၸွႆႈလူး ၼႃႇ။ ၶွၼ်ႇသတီႇၸူးသျိၼ်း ဢၼ်မၵ်းမၼ်ႈၵႂႃႇ မိူဝ်ႈ 2008 ၼႆႉ SSA SSPP ၶဝ်ပဵၼ်ၵူၼ်းၵႂႃႇတႅမ်ႈၸွႆႈလူး။ ပၵ်းပိူင်ဢၼ်ၶဝ်ၵႂႃႇတႅမ်ႈၸွႆႈ မိူဝ်ႈၽွင်းၶဝ်တႅမ်ႈၸွႆႈယူႇၼၼ်ႉ ၶူးယၢမ်ႈလၢတ်ႈၼၼ်ႉၵေႃႈ ၶႃႈတိုၵ်ႉပဵၼ်ၽူႈတၢင်လၢတ်ႈၸုမ်း SSA ၵေႃႈ ၶႃႈယၢမ်ႈလၢတ်ႈ သူၸဝ်ႈၵႂႃႇၽၼ်းသိုၵ်းပၼ်ပိူၼ်ႈ ႁႂ်ႈမတ်ႉသူၸဝ်ႈႁိုဝ်၊ သူၸဝ်ႈၵႂႃႇၶိုၼ်ႈၼိူဝ်ၶဵင်ႇ ႁႂ်ႈပိူၼ်ႈၽၵ်းသူၸဝ်ႈႁိုဝ် ၼႆၵေႃႈ ၶႃႈတိုၼ်းတႃႇသေႇ။ လႄႈၶဝ်ၸဝ်ႈဝႃႈ ၶဝ်ၸဝ်ႈပဵၼ်ၵူၼ်းလူဝ်ႇလႆႈတႅမ်ႈၸွႆႈ ၶဝ်ၵႂႃႇတႅမ်ႈၸွႆႈယဝ်ႉ။ ပၵ်းပိူင်ဢၼ်ၶဝ်တႅမ်ႈၸွႆႈၼၼ်ႉ ပေႃးၶဝ်ဢမ်ႇၸွမ်းတေႁိုဝ်လႃႇ။ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁၼ်ထိုင်ဝႃႈ ပေႃးၶဝ်ဢုပ်ႇၵေႃႈ ၵႂႃႇယူႇၸွမ်း လူင်ပွင်ၸိုင်ႈ ၵႃႈတေလႆႈၸွမ်း ပၵ်းပိူင်မၢႆမီႈၸိုင်ႈမိူင်း ဢၼ်ၶဝ်တႅမ်ႈၼၼ်ႉၼႃႇ။ ၵူၺ်းၼႃႇ လူဝ်ႇႁူႉဝႃႈ ၼႂ်းပၵ်းပိူင်မၢႆမီႈၸိုင်ႈမိူင်းၼၼ်ႉ မီးၽွၼ်းလီတႃႇႁဝ်းၵႃႈႁိုဝ်၊ မီးၽွၼ်းၸႃႉတႃႇႁဝ်းၵႃႈႁိုဝ်။ ဢၼ်တေႁဵတ်းႁိုဝ် ဢၼ်ဝႃႈမိူဝ်ႈလဵဝ်ၼႆႉ ဢမ်ႇၸၢင်ႈႁဵတ်းႁိုဝ်၊ ပေႃးၵႂႃႇယူႇၸွမ်းမၼ်းၵေႃႈ ၵႃႈတေလႆႈဢဝ်ပၵ်းပိူင်ဢုပ်ႉပိူင်မၢႆမီႈၸိုင်ႈမိူင်းမႃးၼႆ ႁဵတ်းယဝ်ႉ ႁဵတ်းသင်လႃႇၼႆ ၶဝ်တိုၼ်း ၵျေႃႇၺႃႇဝႆႉတဵမ်ထူၼ်ႈ ပိုၼ်ၽၢဝ်ႇဝႆႉတဵမ်တဵမ်ထူၼ်ႈထူၼ်ႈဝႃႈ ပေႃးၽႂ်မႃးႁဵတ်းၵၢၼ်ၵေႃႈ တိုၼ်းတေလႆႈယူႇၼႂ်းပၵ်းပိူင်မၢႆမီႈၸိုင်ႈမိူင်းၼႆႉ ႁဵတ်းဢဝ် တိုၼ်းဝႃႈၼႆ။ ၵွပ်ႈပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉ မႃးထၢမ်ႁဝ်းတႄႉ ႁဝ်းၵေႃႈဢမ်ႇၸၢင်ႈပဵၼ်ၽူႈ ႁဝ်းၵေႃႈတိုၼ်းဝႃႈ ယဝ်ႉၵေႃႈ သမ်ႉထႅင်ႈဢၼ်မႄႈၶူးၶႃႈ ပေႃးဝႃႈ မိူဝ်ႈလဵဝ်ၼႆႉ ပေႃးဝႃႈ ပေႃးႁဝ်းၶႃႈဝူၼ်ႉဝႃႈ ICS ၵႂႃႇဢုပ်ႇပိူဝ်ႈ ယဝ်ႉၵေႃႈ SSPP ၵႂႃႇဢုပ်ႇပိူဝ်ႈၼႆ ၸိူဝ်းၼႆႉ မၼ်းဢမ်ႇၸႂ်ႈလႆႈဝႃႈ ICS ၵႂႃႇဢုပ်ႇၵူၺ်း SSPP ၵႂႃႇဢုပ်ႇၵူၺ်း ၼႆၶႃႈၼႃႇ မႄႈၶူးၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈထုၵ်ႇလႆႈဝူၼ်ႉဝႃႈ ၶဝ်ၸိူဝ်းၼၼ်ႉၵေႃႈ ပဵၼ်တူဝ်တႅၼ်းတႆး ၸိူဝ်းႁဝ်းၶႃႈဢမ်ႇလႆႈၵႂႃႇဢုပ်ႇၸိူဝ်းၼႆႉ ႁဝ်းၶႃႈၵေႃႈပဵၼ်တႆး ယဝ်ႉၵေႃႈ ႁဝ်းၶႃႈၵေႃႈမီးသုၼ်ႇလႆႈလၢတ်ႈ ယဝ်ႉၵေႃႈ ႁဝ်းၶႃႈၵေႃႈမီးသုၼ်ႇလႆႈ ထုၵ်ႇလီလၢတ်ႈ မေႃၶဝ်ပႃးယူႇ ၸိူဝ်းၼႆႉၼႆၶႃႈၼေႃႈ မႄႈၶူးၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ မိူဝ်းၼႃႈၼႆႉ ပေႃးႁဝ်းၶႃႈၵႂႃႇဢုပ်ႇၼႆၼႆႉ ႁဝ်းၶႃႈထုၵ်ႇလီၵႂႃႇဢုပ်ႇၸိူင်ႉႁိုဝ် ယဝ်ႉၵေႃႈ ႁဝ်းၶႃႈထုၵ်ႇလီယူႇတီႈမူႇဢၼ်လႂ်ဢုပ်ႇ မိူၼ်ၸိူင်ႉၼင်ႇဝႃႈ ၵၢၼ်တေႃႇလွင်းၵၼ်ၸိူဝ်းၼႆႉၶႃႈ လွင်ႈသုၼ်ႇလႆႈသုၼ်ႇသေ တင်းသွင်ၽၢႆႇၸိူဝ်းၼႆႉၶႃႈ မႄႈၶူးၶႃႈ။ တေႃႈလဵဝ်ၼႆႉ ဢၼ်ယိုၼ်ႈမိုဝ်းဢုပ်ႇၼႆႉ လူင်ပွင်ၸိုင်ႈၵေႃႈ မၼ်းၵေႃႈၶႂ်ႈဢုပ်ႇၵူၼ်းယိပ်းၵွင်ႈၵၢင်ႇ ၵွပ်ႈပိူဝ်ႈသင်လႃႇၼႆ မၼ်းၵေႃႈၶႂ်ႈၽဵဝ်ႈ ၸုမ်းမၼ်းမီးၵွင်ႈၵၢင်ႇ ပေႃးဝႃႈၵႂၢမ်းသိုဝ်ႈၼႃႇ ယူႇတီႈၽူႈႁၼ်။ ယွၼ်ႉပိူဝ်ႈသင်လႄႈဝႃႈၼၼ်ၼႃႇ ၼႂ်းမိူဝ်ႈ 1964 ၼႆႉ ဝဵၼ်းယၢမ်းပိုၼ်ၽၢဝ်ႇႁႂ်ႈၶႂၢင်ႉ ၸုမ်းယိပ်းၵွင်ႈၵၢင်ႇလႄႈ ၸုမ်းၶွမ်ႇမိဝ်ႇၼိတ်ႉၶဝ် ၶဝ်ႈဢုပ်ႇၼႂ်းမိူင်း တူၵ်းလူင်းလႆႈၵၼ်ၼႆႉ တူၵ်းလူင်းလႆႈၵၼ်။ မိူဝ်ႈၼၼ်ႉၼႆႉ ၽွင်းဝၢၼ်ႈမိူင်းတိုၵ်ႉယုင်ႈယၢင်ႈ ဢဝ်သိုၵ်းႁေၵုမ်းဢႃႇၼႃႇ။ မိူဝ်ႈၼၼ်ႉ ဢဝ်သိုၵ်းႁေႁဵတ်းႁေႁွၼ်းယွၼ်းဢုပ်ႇ ၵႂႃႇဢုပ်ႇၵၼ်တူၵ်းလူင်းၵၼ်ၼႆၵေႃႈ ယူႇတီႈမႄႈၶူးယဝ်ႉၵေႃႈ ၶႂ်ႈလၢတ်ႈၼႄထိုင် ပီႈၼွင်ႉၵူၼ်းမိူင်းႁႃႉ ၼၼ်ႉၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ၼၼ်ႉၵေႃႈ ၽူႈလႂ်ၽႂ်သေဢမ်ႇဝႃႈၶႃႈ မႄႈၶူးၶႃႈ မႄႈၶူးၵေႃႈ ၸိူင်ႉၼိုင်ႈ ၸိူင်ႉ ၶေႃႈၵႂၢမ်းၸိူင်ႉၵၼ်ၼႆႉ မိူဝ်ႈၼႆႉပဵၼ်ပီမႂ်ႇဝၼ်းထီႉ 2၊ 2106 ပီ။ ၵဝ်ၶႃႈယိၼ်းၸူမ်း တီႈလႆႈလၢတ်ႈမႃး တူင်ႉတၵ်ႉပီႈၼွင်ႉၸိူဝ်ႉၶိူဝ်းမိူင်းတႆးႁဝ်းတင်းသဵင်ႈ ၶႅၼ်းတေႃႈႁႂ်ႈယူႇလီၵတ်းယဵၼ် မီးငိုၼ်းသိူဝ်းသႃႇ ၼင်ႇၵႃႈၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈလႆႈ ၶႂ်ႈပဵၼ် ႁႂ်ႈလႆႈတဵမ်ထူၼ်ႈသေၵမ်း။ ထႅင်ႈဢၼ်ၼိုင်ႈၵေႃႈ ၸိူဝ်ႉၽႂ်ၽၼ်းမၼ်း မၼ်းၵေႃႈႁၵ်ႉ၊ ပီႈၼွင်ႉဝႃႉၵေႃႈႁၵ်ႉဝႃႉ၊ ပီႈၼွင်ႉတႆးၵေႃႈႁၵ်ႉတႆး၊ ပီႈၼွင်ႉပလွင်ၵေႃႈႁၵ်ႉပလွင်၊ ႁဝ်းၸၢဝ်းၶိူဝ်းမိူင်းတႆးတင်းသဵင်ႈၵေႃႈ ႁဝ်းၶႃႈႁၵ်ႉၵၼ်။ ဝၼ်းမိူဝ်ႈလဵဝ်ၼႆႉ ၽႅၼ်ႇလိၼ်ၼၼ်ႉ ႁဝ်းၶႃႈဝူၼ်ႉယၢပ်ႇယူႇ၊ ႁဝ်းၶႃႈလူဝ်ႇသိမ်းပႅင်းဝႆႉ ၸိူဝ်ႉၽၼ်းႁဝ်း ယႃႇႁႂ်ႈႁၢႆ။ သင်ၽဵင်ႇ ၵဝ်ၶႃႈတႄႉ ၵဝ်ၶႃႈၶႂ်ႈႁႂ်ႈပဵၼ်သူၼ်မွၵ်ႇ တီႈဢၼ်မီးၵူႈသီလႄႈ မီးမွၵ်ႇမီးမၢၵ်ႇၵူႈမဵဝ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၸိူဝ်ႉၽႂ်ၽၼ်းမၼ်း ဢွၼ်ၵၼ်ၵုမ်းထိင်းဝႆႉ လီလီငၢမ်းငၢမ်းသေၵမ်း။ ႁဵတ်းသင်လႃႇ ၵဝ်ၶႃႈလၢတ်ႈၵႂႃႇဝႃႈ ဢမ်ႇႁိုင်ဢမ်ႇၼၢၼ်း ပေႃးႁဝ်းဢမ်ႇမေႃၽႅၼ် ၸိူဝ်ႉၶိူဝ်းႁဝ်းတေႁၢႆ။ ၽႂ်ႁၵ်ႉၸိူဝ်ႉၶိူဝ်း ၽႂ်ၵေႃႈ ဢဝ်လၢႆးဢူၼ်ႈသေ လၢႆးဢွၼ်ႇသေ ၵုမ်းပႅင်းဝႆႉ ၸိူဝ်ႉၽႂ်ၽၼ်းမၼ်း လီလီငၢမ်းငၢမ်းသေၵမ်း။ မႂ်ႇသုင်ၶႃႈ မႄႈၶူးၶႃႈ။ ၵေႃႈ ဢၼ်ၼႆႉၵေႃႈ တေပဵၼ် ၶေႃႈဢၼ်တၢင်ႇ ဢၼ်မႄႈၶူးၶႃႈ ၶႂ်ႈလၢတ်ႈလႄႈ ဢၼ်ႁဝ်းၶႃႈ ၶႂ်ႈထၢမ်ၼႆၶႃႈၼေႃႈ။ ၵေႃႈ ပုၼ်ႈတႃႇဝၼ်းမိူဝ်ႈၼႆႉလႄႈ မီးၵႃႈၼႆႉၵူၺ်းၶႃႈ။ မႂ်ႇသုင်ၶႃႈ။